မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ ၵူႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ပွႆးဝၼ်းၵိူတ်ႇသၢမ်လေႃးၵဵင်းတွင်း ၸတ်းပႃးပၢင်လွင်း ၵူၼ်းမိူင်းၶမ်ၸႂ် ၼႆၼၼ်ႉၶႃႈဢေႃႈ။ တႆးၼႆႉ ပဵၼ်ၵူၼ်းၵိုၵ်းပိုၼ်း၊ တႆးၼႆႉ ပဵၼ်ၵူၼ်းၶိူဝ်းယႂ်ႇ၊ ပဵၼ်ၸၢဝ်းၶိူဝ်းၵိုၵ်းလုမ်ႈၾႃႉၼႆသေ တႆးၼင်ႇၵၼ် ၵႆႉတူၵ်းတၵ်ႉ လၢတ်ႈဢုပ်ႇဢဝ်ၵုင်ႇမုၼ်မႃး ၸဵမ်ပူႇပၢၼ်မွၼ်ႇ။ ထိုင်ၵၢပ်ႈပၢၼ်မႂ်ႇၼႆႉၵေႃႈ တိုၵ်ႉသူင်မိုတ်ႈမၵ်ႉ သိူဝ်းလူၼ်းၸွမ်းပိုၼ်းၵဝ်ႇၵေႃႈမီးၼမ်၊ မၢင်ၸိူဝ်းယွင်ႇပိုၼ်းလၢႆလၢႆ ဢမ်ႇၶိုင်သင်ၵေႃႈမီး၊ မၢင်ၸိူဝ်းၵေႃႈ ယုၵ်ႉမုၼ်းၾိင်ႈထုင်းၸဝ်ႈၵဝ်ႇသေ သိုပ်ႇတႅမ်ႈပိုၼ်း ႁႂ်ႈၵိုၵ်းလုမ်ႈၾႃႉၵႂႃႇထႅင်ႈၵေႃႈမီး။ မိူၼ်ၼင်ႇ ပွတ်းတၢင်းဝဵင်းၵဵင်းတွင်း ၸိုင်ႈတႆးပွတ်းၸၢၼ်းၼႆႉၵေႃႈ မီးၾိင်ႈၸတ်းပၢင်ပွႆးၶုၵ်ႉထူပ်းၶုၼ်သၢမ်လေႃး ၼၢင်းဢူးပဵမ်ႇ ၼင်ႇႁိုဝ်ၵူၼ်းၼမ် ပေႃးတေႁူႉၸၵ်းၾိင်ႈထုင်းတႆးလႄႈ လွင်ႈမိူင်းတႆးမႃးထႅင်ႈၼမ်။ ၵူၺ်းၵႃႈ မၢင်ပွၵ်ႈမၢင်ၵမ်း ယုၵ်ႉၾိင်ႈႁိုဝ် တဵၵ်းၾိင်ႈၶိုၼ်းၼႆၼၼ်ႉ ၵူၼ်းမိူင်းၶမ်ၸႂ်ဝႆႉ။ ယွၼ်ႉဝႃႈ ပီၼႆႉ ၼႂ်းပၢင်ပွႆး ၵိုၵ်းပႃးပၢင်တေႃႇလွင်းဝႃႈၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵူၼ်းမိူင်းၵဵင်းတွင်း ႁူမ်ႈၵၼ်ၸတ်းပၢင်ၶုၵ်ႉထူပ်းဝၼ်းၵိူတ်ႇ ပိုၼ်းၸိူင်းႁၵ်ႉၶုၼ်သၢမ်လေႃး ၼၢင်းဢူးပဵမ်ႇ ၶွပ်ႈတဵမ် 1013 ပီ တီႈဝၢၼ်ႈပႃႇသႃ ဝဵင်းၵဵင်းတွင်း ၸႄႈဝဵင်းမိူင်းၼၢႆး ၸိုင်ႈတႆးပွတ်းၸၢၼ်း။ ဝၼ်းထီႉ 15 ထိုင်ဝၼ်းထီႉ 20 လိူၼ်ထူၼ်ႈ 1 ပီ 2026 မႅၼ်ႈလိူၼ်ၵမ်လွင်ႈ 13 ၶမ်ႈ ထိုင်လိူၼ် 3 မႂ်ႇ 3 ၶမ်ႈၼႆႉ ၵေႃလိလၢႆးလႄႈ ၾိင်ႈငႄႈတႆး ဢိၵ်ႇၵူၼ်းမိူင်းၵဵင်းတွင်း ႁူမ်ႈၵၼ်ၸတ်းႁဵတ်းပၢင်ပွႆးဝၼ်းၵိူတ်ႇၶုၼ်သၢမ်လေႃး ပွၵ်ႈၵမ်း 18 တီႈဝၢၼ်ႈပႃႇသႃ ၵိင်ႇၸႄႈဝဵင်းၵဵင်းတွင်း ၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း။ ၼႂ်းပၢင်ပွႆးၼႆႉ မီးပၢင်တၢၼ်းၶဝ်ႈၼမ်ႉတၢင်းၵိၼ် ထိုင်သင်ၶၸဝ်ႈ၊ ပၢင်မူၼ်ႈၸႂ်တၢင်းၵႃႈၾိင်ႈထုင်း ၽဵင်းၵႂၢမ်းပၢၼ်ၵဝ်ႇပၢၼ်မႂ်ႇၸိူဝ်းၼႆႉ။ လိူဝ်ၼၼ်ႉ မီးၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇ ဢၼ်မႃးလူၺ်ႈၼမ်ႉၸႂ်ၵေႃႈမီးဝႃႈၼႆ။ ယိူင်းဢၢၼ်းဢၼ်ၸတ်းပၢင်ပွႆးၼႆႉ ႁႂ်ႈပဵၼ်ၵၢၼ်ႁဵတ်းတႃႇၼတၢင်းလီၼႃးမုၼ် ၸႅၵ်ႇဝၵ်ႉၵုသူဝ်ႇ ၸူးထိုင်ဝိၺၢၼ်ႇၶွၼ်ငဝ်း ၶုၼ်သၢမ်လေႃးလႄႈ ၼၢင်းဢူးပဵမ်ႇ ႁႂ်ႈပီႈၼွင်ႉတႆး တီႈၸမ်တီႈၵႆ လႆႈမႃးႁူပ်ႉထူပ်း မိုတ်ႈၵိုဝ်းၸမ်ၸႂ်ၵၼ်၊ ႁႂ်ႈမၢဝ်ႇသၢဝ်တႆး မေႃႁၵ်ႉၵၼ် မၼ်ႈၵႅၼ်ႇၼႅၼ်ႈၼႃ၊ ႁႂ်ႈႁၵ်ႉၵၼ်မိူၼ်ၼင်ႇ ၶုၼ်သၢမ်လေႃးလႄႈ ၼၢင်းဢူးပဵမ်ႇဝႃႈၼႆ။ ပိုၼ်းသၢမ်လေႃး ၼၢင်းဢူးပဵမ်ႇၼႆႉ သႃႇၶႃႇႁႃႇႁိုဝ်ဢမ်ႇၼၼ် ၸဝ်ႈသႅင်ၸိုၼ်ႈ ၽူႈထတ်းလိၵ်ႈၸုမ်းၶၢဝ်ႇၽူႈတွႆႇႁွၵ်ႈ ၵေႃႉဢၼ်သဵင်ႈၵၢမ်ႇသုတ်းမုၼ်ၵႂႃႇၼၼ်ႉ ယၢမ်ႈတႅမ်ႈဝႆႉဝႃႈ ၸွမ်းၼင်ႇၸဝ်ႈပၢႆးပိုၼ်း လၢႆလၢႆၸဝ်ႈ မွၵ်ႇလၢတ်ႈတႅမ်ႈဝႆႉၼၼ်ႉ လိူၼ် 3 မႂ်ႇ 3 ၶမ်ႈ ပဵၼ်ဝၼ်းၶုၼ်သၢမ်လေႃး ၼၢင်းဢူးပဵမ်ႇ ဢဝ်ႁဵတ်းဝၼ်းတၢင်းႁၵ်ႉတႆးၵေႃႈလႆႈ။ ၶိူဝ်းတႆးဢမ်ႇတၢပ်ႈယိူင်ႈႁဵတ်းၸွမ်းၾိင်ႈထုင်းဝၼ်းတၢင်းႁၵ်ႉ ၶွင်မိူင်းဝၼ်းတူၵ်း ဢၼ်ႁွင်ႉဝႃႈ ဝၼ်းဝႃႇလႅၼ်ႇထၢႆး လိူၼ်ၾႅပ်ႉဝႃႇရီႇ 14 ဝၼ်း ၵူႈပီၼၼ်ႉၼႆယဝ်ႉ။ ပိုၼ်းၸိူင်းၶုၼ်သၢမ်လေႃး ၼၢင်းဢူးပဵမ်ႇၼႆႉ ၸိုဝ်ႈယႂ်ႇလိုဝ်းလင် ၼႂ်းဢပုမ်ႇတႆးႁူဝ်ၼိုင်ႈ။ ယႂ်းႁိုၼ်ၽိုၼ်ပပ်ႉၶုၼ်သၢမ်လေႃးၵဵင်းတွင်းၼႆႉ ယၢမ်ႈတွၼ်ႉငိၼ်းဝႃႈ ၶူးမေႃလိၵ်ႈတႆး ၼၢင်းၶမ်းၵူႇ ၵေႃႉဢၼ်ပဵၼ်လုၵ်ႈယိင်းၸဝ်ႈၵၢင်းသိူဝ် ပဵၼ်ၵေႃႉတႅမ်ႈဝႆႉ ပဵၼ်ပိုၼ်းၸိူင်းတၢင်းႁၵ်ႉသဝ်းမွင် ၽူဝ်မၢဝ်ႇမေးသၢဝ် မိူင်းၼိူဝ်မိူင်းတႂ်ႈ တၢႆၽၢတ်ႇၵၼ် သမ်ႉလႆႈႁၼ်ပႃးလွင်ႈယူႇသဝ်းၵိၼ်သၢင်ႈ ၾိင်ႈႁိတ်ႈႁွႆးတႆး မိူဝ်ႈႁူဝ်ပၢၵ်ႇပီပူၼ်ႉမႃးၼၼ်ႉ။ ပၢင်ပွႆးဢၼ်ၸတ်းပီၼႆႉ ဢၼ်လၢၵ်ႇလၢႆးတႄႉ သမ်ႉပႃးမႃးပၢင်တေႃႇပၢင်လွင်း ဢဝ်ၶေႃႈဢၢင်ႈဝႃႈ တႃႇလႆႈငိုၼ်းၵွင်ၵၢင်ၼႆသေ ၶွမ်ႇမတီႇၾၢႆႇၸတ်းပၢင်ပွႆး ပၼ်ၶႂၢင်ႉၸဝ်ႈတႅင်ႇပၢင်လွင်းမႃးပိုတ်ႇၼႆ ၵူၼ်းပိုၼ်ႉတီႈလၢတ်ႈ။ ၼႂ်းပၢင်ပွႆးၶုၼ်သၢမ်လေႃးၼႆႉ မီးၸၢတ်ႈသႅင်းပၢၼ်ၵဝ်ႇ ပၢင်လဝ်ႇမူၼ်ႈပၢၼ်မႂ်ႇ ၸိူဝ်းၼႆႉယူႇသေတႃႉ ၵွပ်ႈမီးပၢင်တေႃႇပၢင်လွင်းလႄႈ ႁဵတ်းႁႂ်ႈၵူၼ်းမႃးပွႆး သူၼ်ၸႂ်ဢေႇသေ ၵမ်ႈၼမ် ၶဝ်ႈၼႂ်းပၢင်တေႃႇပၢင်လွင်း ႁဵတ်းႁႂ်ႈပိူင်ၾၢင်ပွႆး ငၢႆးမိူၼ်ပၢင်တေႃႇပၢင်လွင်းပႅတ်ႈၵူၺ်းယဝ်ႉၼႆ ၵူၼ်းၶဝ်ႈႁူမ်ႈပၢင်ပွႆးၵေႃႉၼိုင်ႈ လၢတ်ႈတၢင်းႁၼ်ထိုင်ဝႆႉၼင်ႇၼႆ။ မၼ်းပဵၼ်လႆႈတႄႉ ႁဝ်းဝႃႈ သႂ်ႇပႃးပၢင်လွင်းၼႆၵေႃႈ မၼ်းတေႁၢင်ႈလီတႃႇပိုၼ်းတႆးဢၼ်ၼေႃႈ။ ပေႃးဝႃႈမၼ်းလႆႈ ၶုၼ်သၢမ်လေႃးၼႆႉ မၼ်းပဵၼ်ပိုၼ်းတႆး ဢၼ်ၸိုဝ်ႈယႂ်ႇ ၼႂ်းမိူင်းတႆးႁဝ်းၵေႃႈလႆႈဝႃႈ ၼႂ်းၵဵင်းတွင်းၵေႃႈလႆႈဝႃႈၼႃႇ။ ပေႃးမီးပႃးပၢင်လွင်းၼႆ မၼ်းတေႁၢင်ႈလီတႃႇၼႃႈဝၢၼ်ႈတႃႇမိူင်းႁဝ်း ပဵၼ်လႆႈမီးပၢင်လွင်းႁေၼႆ မၼ်းၸိုဝ်ႈဝႃႈ ပၢင်မူၼ်ႈသိူဝ်းဢွၼ်ႇ ပိူၼ်ႈတွၼ်ႈၼႆႉၼႃႇ ၵေႃႈလႆႈဢဝ်ပၢင်မူၼ်ႈသိူဝ်းဝႃႈ ဢၼ်ပၢင် တၢင်းၵႃႈၸၢတ်ႈသႅင်းသႆးဝႃႈ ၼႆႉမၼ်းၵေႃႈမီးၵူၼ်းတူၺ်း ဢဝ်ပၢင်ဢွၼ်ႇ မီးပၢင်လွင်းမူတ်းယဝ်ႉၼႆၼႆႉ ၼႆႉၵူၼ်းတူၺ်း တၵ်းတူၺ်း တၢမ်းၵႂႃႇၼႆႉၵေႃႈ မူတ်းယဝ်ႉ။ ၼႂ်းပၢင်ပွႆးၼႆႉ မီးမၢၵ်ႇၵိင်ႈလွႆ 12 ထိုင် 13 ပၢင်၊ မီးလေးၵွင်ႇၵိၼ်ႇ ၽၢႆႉၵိဝ်းလၢႆပၢင် လႄႈ မီးပႃးမိူၼ်ၼင်ႇ ၵူင်းပၼ်ႇၸၢမ်းသူၼ်ႇလၢႆသႅၼ်း ၼၼ်ႉၵေႃႈ ၸၢင်ႈၼပ်ႉပႃးဝႃႈ ပဵၼ်ပၢင်တေႃႇလွင်းယူႇ။ ၵူၼ်းမႃးလဵၼ်ႈၵေႃႈ မီး 370,000 ပႃးသင်ႇၶၸဝ်ႈလူးၵွၼ်ႇ။ ၵမ်ႈၼမ် ၸဝ်ႈတႅင်ႇမၼ်းတႄႉ လုၵ်ႉထုင်ႉပၢင်ႇလႅင်းသႂ် ၸႄႈဝဵင်းၼမ်ႉၸၢင်မႃးၼႆ ၵူၼ်းပိုၼ်ႉတီႈ သိုပ်ႇလၢတ်ႈၼင်ႇၼႆ။ ၸွမ်းၼင်ႇၶပ်ႉမၢႆတႄႉ ပၢင်ပွႆးၼႆႉ ယဝ်ႉတူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 1 ပီ 2026 ယဝ်ႉၼႂ်းလိူၼ် 3 မႂ်ႇ 3 ၶမ်ႈၼႆႉယဝ်ႉသေတႃႉ ၸဝ်ႈပၢင်တေႃႇလွင်းၶဝ် ပႆႇၶႂ်ႈၵိုတ်းလႄႈ ယွၼ်းယိုတ်ႈၶၢဝ်းယၢမ်းထႅင်ႈ 2 ဝၼ်းဝႃႈၼႆ။ ၵၢၼ်တေႃႇလွင်းၼႆႉ ၸၢင်ႈႁဵတ်းႁႂ်ႈၾိင်ႈယၢမ်းၵူၼ်းပိုၼ်ႉတီႈလူႉသေဢမ်ႇၵႃး ပီဢွၼ်ပီၵၢႆၵေႃႈ ၸိူဝ်းလူတ်ႉၶိူင်ႈႁၢႆၵေႃႈ ယၢမ်ႈမီးမႃးလႄႈ ပေႃးမီးၵူၼ်းလွင်းသုမ်းမႃး ၵူဝ်မီးၸႂ်ၶႂ်ႈလၵ်ႉၶႂ်ႈၸူၼ်ၵၼ် ပၢင်တေႃႇလွင်းၼႆႉ ဢမ်ႇထုၵ်ႇလီပၼ်ႁႅင်းၵၼ်ၼႆ ၵူၼ်းၵဵင်းတွင်းၵေႃႉၼိုင်ႈ သိုပ်ႇလၢတ်ႈပၼ်ၾၢင်ႉၼင်ႇၼႆ။ ၵဵင်းတွင်းၼႆႉ ယူႇၼႂ်းၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း။ လူင်ပွင်ၸိုင်ႈမၢၼ်ႈ ယုၵ်ႉပဵၼ်ၵိင်ႇၸႄႈဝဵင်း မိူဝ်ႈပီ 2010။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းၵေႃႈပဵၼ်ဢမ်ႇထၢတ်ႇ၊ ႁူင်းႁဵၼ်းၵေႃႈဢမ်ႇၸၢင်ႈပိုတ်ႇလီလီ။ လုၵ်ႈဢွၼ်ႇၵူႈၵေႃႉၼႆႉ ပဵၼ်ပၢၼ်လူဝ်ႇႁဵၼ်းလူဝ်ႇသွၼ် သမ်ႉၵုမ်ႇလႆႈပၢႆႈလႆႈၼီၽေးသိူဝ်း။ ဢွၵ်းဢေႃဢၼ်တိုၵ်ႉႁုၼ်ႈမုၼ်းမႂ်ႇမႃးၼၼ်ႉ ႁိုဝ်တေၸၢင်ႈလႆႈထႅမ်ၼမ်ႉၵတ်ႉသင်။ သင်ၶႂ်ႈလႆႈၽူႈဢွၼ်ႁူဝ်လီမိူဝ်းၼႃႈ ယႃႇႁႂ်ႈပၢႆးတူဝ်ပၢႆးၸႂ်လုၵ်ႈဢွၼ်ႇ လူႉယွၼ်ႉပၢင်တိုၵ်းသိုၵ်းသိူဝ်။ မေႃဝႆႉၵႃႈၶၼ်လုၵ်ႈဢွၼ်ႇလႄႈ။ ၼႂ်းၶေႃႈလႆႈၸႂ်တူၵ်းလူင်း ၵျီႇၼီႇဝႃႇ ၶွၼ်ႇဝႅၼ်းသျိၼ်းတႄႉ ပႃးဝႆႉဝႃႈ ႁူင်းႁဵၼ်းၼႆႉ သိုၵ်းတိုၼ်းတေဢမ်ႇလႆႈၶဝ်ႈယူႇၶဝ်ႈလိုဝ်ႈ ၶဝ်ႈဢဝ်ပဵၼ်ထၢၼ်တပ်ႉသိုၵ်းလႃးလႃး။ Eagle 1, first strike, you have permission to engage the target. တေဢမ်ႇလႆႈဢဝ်ပဵၼ်ဢွင်ႈတီႈတပ်ႉတႃႇၵႅတ်ႇၶႄတူဝ်၊ ဢမ်ႇလႆႈဢဝ်ႁဵတ်းလုမ်း တီႈၵုမ်းၶင်ၽူႈမီးတၢင်းၽိတ်း၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈပၢင်သွၼ်ၵၢၼ်သိုၵ်းလႃးလႃး။ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈၵဵပ်းဝႆႉသိုၵ်းလုၵ်ႈဢွၼ်ႇ ဝႃႈၼႆဝႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။